ၶႃႈ မႂ်ႇသုင်ၶႃႈ။ ၼႆႉၵေႃႈ တေမီးဝီႇတီႇဢူဝ်ႇ ဢိတ်းဢွၼ်ႇဢိတ်းၼိုင်ႈၼေႃႈ၊ တၢင်းႁၼ်ထိုင် ဢိတ်းဢွၼ်ႇဢိတ်းၼိုင်ႈ ဢုပ်ႇဢူဝ်းလၢတ်ႈၼႄတူၺ်း ပီႈၼွင်ႉၶဝ် ၸမ်ၸႂ်ၼႃႇၼေႃႈ။ ၶႃႈၵႂႃႇလႄႇဢူၺ်းၵေႃႉၶႃႈ မိူဝ်ႈဢႃးတိတ်ႉပူၼ်ႉမႃးၼၼ်ႉၼေႃႈ၊ ႁဝ်းၵိၼ်လဝ်ႈၵိၼ်ပီႇယႃႇၸွမ်းၵၼ်ၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈတႆး၊ မၼ်းပဵၼ်ၶၢင်၊ မၼ်းလၢတ်ႈၵႂၢမ်းမၢၼ်ႈတေႃႇၶႃႈ။ မၼ်း ၶႃႈတေၶိုၼ်းမႃးပိၼ်ႇပဵၼ်ၵႂၢမ်းတႆးၶႃႈၼေႃႈ။ လႄႈၵေႃႈ ၶႃႈ ၶၢင်ဢၼ်ဝႃႈၼၼ်ႉ မၼ်းတေပဵၼ် ပေႃးပဵၼ်မိူင်းမၢၼ်ႈ ၶဝ်ႁွင်ႉၵၶျိၼ်ႇၼႆၼေႃႈ။ ပေႃးပီႈၼွင်ႉတႆးႁဝ်း ၵမ်ႈၼမ်ၶဝ်တေပေႃးႁူႉၸၵ်းၵၼ်မူတ်း။ ၸၢဝ်းၶိူဝ်းၶၢင် ၵမ်ႈၼမ်တေယူႇၼႂ်းပွတ်းမိူင်းမိတ်ႈ မိူင်းၵွင်း မိူင်းယၢင်း ၸိူဝ်းၼႆႉၼေႃႈ။ ဢမ်ႇၼၼ်ၵေႃႈ တၢင်းမိူင်းယၢင်း တၢင်းမိူင်းမေႃႇ ဢၼ်ဝႃႈပမေႃႇၼႆၼၼ်ႉၼေႃႈ။ မၼ်းဝႃႈ ႁင်းၶႃႈ တႆးသူၼႆႉ ၸၢဝ်းၶိူဝ်းပုတ်ႉထၽႃႇသႃႇသူၼႆႉ ၵျိူၵ်ႈၶီႈဢုပ်ႇၶီႈလူမ်းၼႃႇ ၼႆဝႃႈၼႃႇ။ ၶႃႈဝႃႈ မၼ်းၸိူင်ႉႁိုဝ်လႃႇ မၼ်းဝႃႈၼႆဝႃႈ ပေႃးဝႃႈသူ ႁဝ်းၵႂႃႇထွမ်ႇတြႃးမုၼ်ၸဝ်ႈသူ ႁေႃးပဵၼ်ၽၢႆႇမၢၼ်ႈၼႆဝႃႈ မၼ်းဝႃႈ မိူင်းၽီ မိူင်းသၢင် မိူင်းငရၢႆးၼႆဝႃႈ ႁဵတ်းႁႂ်ႈပိူၼ်ႈယုမ်ႇၸႃႉၵႂႃႇၸိူဝ်းၼႆႉၼႆဝႃႈ။ ၼႆႉၵေႃႈမိူၼ်ၵၼ်ၼေႃႈ ပေႃးတူၺ်းၵၢၼ်တႆးသူၵေႃႈ လၢတ်ႈၵႂႃႇလွင်ႈတီႈဢမ်ႇပဵၼ်လႆႈၼႆဝႃႈ ဝႃႈၶႃႈ။ ၶႃႈၶိုၼ်းဝႃႈ မၼ်းပေႃးၼႆ ဢၼ်သူလႃႇ ၵႂႃႇၺွပ်းပႃၵေႃႈဝႃႈ ၽြႃးသူပၼ်၊ ၵမ်းၼႆႉ ပေႃးၵႂႃႇဢဝ်သိၼ်ၼွၼ်းၵျွင်းဝၼ်းဢႃးတိတ်ႉ ႁႂ်ႈဝႃႈ ၽြႃးသူမႃးတူၵ်းငရၢႆးပၼ်ၸိူင်ႉၼၼ်လႃႇၼႆ။ တႄႉၼေႃႈၼႆဝႃႈ။ ႁႃးသွင်ၵေႃႉၼႆႉ ၵိူတ်ႇမႃးၺႃးၼႂ်းပၢၼ်ၼႆႉၼႆႉ မိူၼ်ႁိုဝ်ၵေႃႈဢမ်ႇႁူႉၼေႃႈ ထုၵ်ႇပိူၼ်ႈလႅၼ်ႁဝ်းတိၵ်းတိၵ်းၼႆဝႃႈ။ မၼ်းဝႃႈ ၶႃႈ ၶႃႈၵေႃႈၶိုၼ်းဝႃႈမၼ်း ၶႃႈၵေႃႈသူပ်းၶႅင်ႈဝႃႈ ဢၼ်သူ ၸိူင်ႉၼႆ ဢၼ်ၸိူဝ်းပဵၼ်ၶရိတ်ႉသတႅၼ်ႇ သူၵႂႃႇၺွပ်းပႃၵေႃႈဝႃႈ ၽြႃးပေႉတႄႉၼႆဝႃႈ ၽြႃးပေႉတႄႉၼႆဝႃႈ ၽြႃးပၼ်ၼႆဝႃႈ။ ၵမ်းၼႆႉ ၵႂႃႇၼွၼ်းၸွမ်းၵၼ်ၼိူဝ်ၵူႇၵေႃႈ ႁႂ်ႈဝႃႈ ၽြႃးၶဝ်ၸုင်မႃးထူပ်းၵၼ် ၶဝ်ဝႃႈၼႆ ႁင်းၶဝ်ၼႃႇ။ ဢိူဝ်ႈ ၵေႃႈ တႄႉၼေႃႈ ၼႆဝႃႈၼႃႇ။ ၵေႃႈၵုမ်ႇၶႂ်ႈဝၢင်းမႂ်း ၵေႃႈဝႃႈလိုမ်းဝူၼ်ႉတွၼ်ႈတႃႇၵဝ် ၼႆဝႃႈၼႃႇ။ ဢၼ်ၸၢဝ်းၶိူဝ်းၶၢင်ၼၼ်ႉ ပေႃးၶႃႈၶိုၼ်းမႃးဝူၼ်ႉတူၺ်းၼႆ ႁၢင်ႈပဵၼ်ၼၼ်ဝႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းႁဝ်း ဢၼ်ယူႇၼႂ်းလူၵ်ႈၵမ်ႇၽႃႇ ၼႂ်းၶူင်းၵၢင်ၼႆႉ ၵျိူၵ်ႈလႅၼ်တူဝ်ၵဝ်ႇၼေႃႈ။ တင်းတင်းတီႈတူဝ်ၵဝ်ႇဢမ်ႇမီးၼမ်ႉၵတ်ႉၼႆၵေႃႈ ၶႂ်ႈႁႂ်ႈပိူၼ်ႈယွင်ႈတူဝ်ၵဝ်ႇ၊ တင်းတင်းတီႈတူဝ်ၵဝ်ႇဢမ်ႇႁၢင်ႈလီၼႆၵေႃႈ ၶႂ်ႈႁႂ်ႈပိူၼ်ႈယွင်ႈတူဝ်ၵဝ်ႇႁၢင်ႈလီၼႆၼေႃႈ။ မၢင်ၸိူဝ်းသမ်ႉၶႅၼ်းၼႃႇၶႃႈ။ တင်းတင်းတီႈတူဝ်ၸဝ်ႈၵဝ်ႇ ၶဝ်ႈတေၵိၼ် ငိုၼ်းတေၸႂ်ႉ တမ်းဢမ်ႇမီးယဝ်ႉၶႃႈ။ ဢူၺ်းၵေႃႉမိူဝ်းလႄႇၼႆႉ ၶႂ်ႈလႆႈၼႃႇၼႆ ၶၢမ်ႇၵူႈၼီႈႁိမ်သိၼ်ႁေလႄႈ လဵင်ႉပိူၼ်ႈၸၢၵ်ႈၵႂႃႇၸိူဝ်းၼႆႉၵေႃႈ ယၢမ်ႈမီးမႃးၼေႃႈ။ ၼႂ်းတႆးႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ မိူၼ်ၼင်ႇၶႃႈမႃးထွမ်ႇတူၺ်းၼွင်ႉၵေႃႉၼၼ်ႉလၢတ်ႈ တႆးႁဝ်းၼႆႉ ပီမႂ်ႇတႆး ဢမ်ႇႁူမ်ၸူမ်းလေႃႇသင်သင် မိူဝ်ႈလႂ်မိူဝ်ႈလႂ်ၵေႃႈ ပဵၼ်ၼၼ်ၼႃႇ။ ပေႃးၶႃႈမႃးဝူၼ်ႉတူၺ်းၼႆ လွင်ႈပဵၼ်တႄႉမၼ်းၵေႃႈ မိူၼ်ၼင်ႇၼွင်ႉၵေႃႉၼၼ်ႉလၢတ်ႈဢေႃႈ။ ၵမ်းၼႆႉ ပေႃးၶိုၼ်းမႃးဝူၼ်ႉတူၺ်းထႅင်ႈတၢင်းၼိုင်ႈ ၸွမ်းၼင်ႇၼွင်ႉၵေႃႉၼၼ်ႉလၢတ်ႈၼၼ်ႉၼႃႇ မိူင်းတႆးပွတ်းႁွင်ႇႁဝ်းၼေႃႈ ၶဝ်ႈတေၵိၼ် ငိုၼ်းတေၸႂ်ႉၼႃႇ ႁၢင်ႈပေႃးၶႂ်ႈယၢပ်ႇဝႃႈ ၵုမ်ႇလႆႈပၢႆႈၽေး ႁဝ်းသမ်ႉမႃးႁဵတ်းပွႆးၼႆႉ ၵေႃႈၶိုၼ်းမႃးဝူၼ်ႉတူၺ်း ဢေႃႈ ၼႂ်းငဝ်းလၢႆးမိူဝ်ႈလဵဝ်ၼႆႉ ဢိင်ၼႂ်းမီႇတီႇယႃႇႁေ ၶႂ်ႈလႆႈငိုၼ်း ၶႂ်ႈႁိမ်တၢင်းႁူႉ ဢမ်ႇလႆႈၶိုၼ်ႈၸၼ်ႉၸွမ်ၵေႃႈ မိူၼ်ၶိုၼ်ႈၸၼ်ႉၸွမ် မႄးတႄႇၶိူဝ်းတေႃႇၶိူဝ်းၵေႃႈ တင်းၶၢမ်ႇသဵင်ႈ ၵႃႈလဝ်ႈၵႃႈပီႇယႃႇ ႁွင်ႉၶႃႈၵႂႃႇၵိၼ်ၸွမ်းၼေႃႈ။ ဢၼ်ပဵၼ်ဢူၺ်းၵေႃႉၼႃႇ တီႈတႄႉၼႆႉ မၼ်းၵေႃႈဢမ်ႇၸႂ်ႈဢူၺ်းၵေႃႉ မၼ်းပဵၼ်လုၵ်ႈၼွင်ႉၵဝ်ႇၶႃႈ။ မၼ်းႁွင်ႉၶႃႈၵႂႃႇလဵင်ႉ မၼ်းဝႃႈ ႁူဝ်ၼႃႈၼႃႇ ပၢႆးဝူၼ်ႉလီ မၼ်းတွပ်ႇပၼ်လႆႈၸွမ်းၼင်ႇႁဝ်းဢမ်ႇၶႂ်ႈႁူႉၼႃႇၼႃႇ။ မၼ်းတႄႉ မၼ်းလၢႆႉသူတ်း မၼ်းႁွင်ႉၶႃႈၵႂႃႇ ႁႂ်ႈၶႃႈၵႂႃႇဢုပ်ႇၶဝ်ၼေႃႈ။ ၶႃႈယၢမ်ႈပဵၼ်ႁူဝ်ၼႃႈၸၵပျၢၼ်ႇၶဝ်မႃး ၶၢဝ်းတၢင်း 13 ပီ မၼ်းႁွင်ႉၶႃႈၵႂႃႇလႄႇ ပေႃးၶႃႈၵႂႃႇလႄႇ မၼ်းၵေႃႈဝႃႈၶႃႈၸွမ်းၼင်ႇၶႃႈလၢတ်ႈၼႄပီႈၼွင်ႉၼၼ်ႉၼႃႇ။ တႆးသူ ၸၢဝ်းၶိူဝ်းပုတ်ႉထၽႃႇသႃႇသူၼႆႉ ၵျိူၵ်ႈလႅၼ်ၵူၼ်းၶိူဝ်းသူၼႃႇ မိူင်းၽီၶႃႈၼၼ်ႉၶႃႈၼႆႉ ပေႃးႁဵတ်းလွင်ႈလီၵႂႃႇၶႃႈၼၼ်ႉၶႃႈၼႆႉဝႃႈ ၼႆဝႃႈၼႃႇ။ ၶႃႈၵေႃႈဢမ်ႇၶၢမ်ႇၵေႃႈ ၵူၺ်းၵႃႈတႄႉႁိုဝ် ဢမ်ႇတႄႉႁိုဝ်ၼႆၼၼ်ႉတႄႉ ဢမ်ႇၶႂ်ႈႁႂ်ႈထုၵ်ႇဝႃႈၽၢႆႇလဵဝ်ၼႆ ၶႃႈၵေႃႈၶိုၼ်းဝႃႈမၼ်း မိူၼ်ၼင်ႇသူလႃႇ ၵႂႃႇၺွပ်းပႃၵေႃႈဝႃႈ ၽြႃးသူပၼ်ဝႃႈ ပေႃးလႆႈၼမ် ၵႂႃႇၼွၼ်းၸွမ်းၵၼ်ၼႂ်းၵူႇၼွၼ်းၵေႃႈ ႁႂ်ႈဝႃႈ ၽြႃးသူၸုင်ၸူးဝႃႈၼႆ ၼႆႉၶိုၼ်းပဵၼ်လွင်ႈၽိတ်းလူင်ဢၼ်ၼႆႉ ပေႃးပဵၼ်ၼႂ်းတႆးႁဝ်း ဢမ်ႇဝႃႈလူင် ၽြႃးၸုင်ၸူး ၵႂႃႇဝႃႈၼႆမၼ်း တႄႉၼေႃႈ ႁဝ်းသွင်ၵေႃႉၼႆႉ ထုၵ်ႇၵိူတ်ႇမႃးၼႂ်းၽဝပၢၼ်ၼႆႉၼႆႉ ထုၵ်ႇပိူၼ်ႈလႅၼ်ႁဝ်းတိၵ်းတိၵ်းၼႆႉ ဢၼ်တေလီလီ ဢၼ်ၸိုဝ်ႈၸိုဝ်ႈၸႂ်ႈၸႂ်ႈ ဢမ်ႇမီးႁႃႉၼႆဝႃႈၼႃႇ။ မၼ်းၵေႃႈၶိုၼ်း ၶိုၼ်းႁႃၵႂၢမ်းတွပ်ႇ ဢၼ်ၼႆႉၵေႃႈ မိူၼ်ၵၼ်ၵပ်း ၽူႈဢွၼ်ႁူဝ်တႆးႁဝ်းတင်းသွင်ၸုမ်းၼႆႉ ၵဵပ်းသိုၵ်း ႁႂ်ႈဝႃႈတေဢဝ်ၶိုၼ်းမိူင်းတႆး ႁဵတ်းမႃးတွၼ်ႈတႃႇတႆးၼႆဝႃႈၼေႃႈ။ မိူဝ်ႈလႂ်ပၢၼ်လႂ်ၵေႃႈ ပိူၼ်ႈဢဝ်ၾႆးသုမ်ဝၢၼ်ႈႁဝ်း ပိူၼ်ႈဢဝ်ၵူၼ်းတႆးတၢႆၼႆ ၽူႈဢွၼ်ႁူဝ်ၵူၼ်းလူင်ႁဝ်း ဢမ်ႇႁတ်းလၢတ်ႈသင်ႁႂ်ႈဢိတ်းၼႆ။ ၼႆႉၵေႃႈ လွမ်ၶႂ်ႈထၢမ်ထိုင်တူၺ်းၼေႃႈ။ ၸိူဝ်းဢၼ်ၶဝ်ၽိတ်းၶဝ်ၶၢင်ႈႁေ ႁဵတ်းႁႂ်ႈႁဝ်းၼင်ႇၵၼ်ၸင်းၵၼ် ႁဵတ်းႁႂ်ႈႁဝ်းၼင်ႇၵၼ်ၽိတ်းမေႃးၵၼ် ႁဵတ်းႁႂ်ႈႁဝ်းၼင်ႇၵၼ် ဢမ်ႇၶႂ်ႈႁၼ်ၵၼ် ၸႃႉၵႂႃႇၸိူဝ်းၼႆႉၼႆႉ မၼ်းမိူၼ်ဢူၺ်းၵေႃႉၶႃႈဝႃႈၼၼ်ႉ ဝၼ်းၼၼ်ႉ ပေႃးႁဝ်းၵႂႃႇပွႆးၼႆႉ ပေႃးတႆးမႃးယဵပ်ႇႁူဝ်ၼႆႉ သမ်ႉပႅတ်ႈဢႃႈၼႆဝႃႈ။ မၼ်းထႅင်ႈၵေႃႉ ႁဝ်းၶိုၼ်းထၢမ် ပေႃးမၢၼ်ႈမႃးယဵပ်ႇႁူဝ်ႁဝ်းလႃႇ ၵလႃးမႃးယဵပ်ႇႁူဝ်ႁဝ်းလႃႇ ၶဝ်ၸိူဝ်းၼၼ်ႉတႄႉ ၶဝ်ပဵၼ်လုၵ်ႈလၢၼ်ၵူၼ်းမီးၶွင်ႁဝ်း ႁဵတ်းၼႆႁဵတ်းၵေႃႈ ႁဝ်းဢမ်ႇပႄႉၶဝ် ႁႂ်ႈၵဵင်ႈႁိုဝ်ထၢၵ်ႈၶဝ် ပေႃးၶဝ်ဝႃႈၶႂၢင်းပၼ်ၼႆၼႆၵေႃႈ ၶႂၢင်းပၼ်ႁႄႉၼႃႇ။ ပေႃးတႆးတႄႉ မႃးယဵပ်ႇႁူဝ်မႄႈတိၼ်တႄႉ ဢမ်ႇလႆႈၸပ်းၶိုၼ်းၵမ်းလဵဝ်။ တင်းၶဝ်တင်းႁဝ်း မီးတၢၼ်ႇၵၼ်ၼေႃႈ။ ပူႇႁဝ်းမီးၼႃးပဵၼ် 20 ဢေႇၵ ၶၢႆၼႃးပူႇႁဝ်းႁႂ်ႈသၢႆႈတႅၼ်းၶိုၼ်းၵေႃႈလႆႈ ပေႃးႁဝ်းဢဝ်တၢႆၼႆဝႃႈၼႃႇ။ တႆးႁဝ်းၼႆႉၵေႃႈ ထူဝ်းၼႃႇၵေႃႈႁႄႉၼေႃႈ။ ၵေႃႈၵမ်းဝႃႈတင်းမူတ်းၵေႃႈ ထွမ်ႇထွမ်ႇႁႂ်ႈဝူၼ်ႉတူၺ်းၶႃႈၼေႃႈ။ ၶႃႈတႄႉ ၶႃႈၵေႃႈဢဝ်လွင်ႈၸိူင်ႉၼႆမႃးဢုပ်ႇၼႄပီႈၼွင်ႉၶဝ် တူၺ်းတူၺ်းၶႃႈၵေႃႈ ဝူၼ်ႉတူၺ်းၶႃႈၵေႃႈ မႂ်ႇသုင်ၶႃႈ ပၢႆႉပၢႆး။